မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 26 2 လိူၼ် ပီ 2025 ပေႃးပဵၼ်ပီ 2026 ၼႆႉၶႃႈၼေႃႈ။ ၶႂ်ႈၵၢင်ၵၢင်ၵႃႈယဝ်ႉၶႃႈ လၢတ်ႈၶၢဝ်ႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီးၶၢဝ်ႇသေ မႃးတွၼ်ႈတႅၵ်ႇၶႆႈၼႄပီႈၼွင်ႉၶဝ်ၵႂႃႇၶႃႈၼေႃႈ။ လွင်ႈတၢင်းဢၼ်တီႈ လၢႆလွင်ႈလၢႆဢၼ်ၼႆႉၶႃႈ လွင်ႈတၢင်းပဵၼ်ၸိူင်ႉႁိုဝ်ဢၼ်မႃးၼၼ်ႉ ၵမ်းတေမႃးထွမ်ႇ လႄႈၵေႃႈ ထတ်းသၢင်ၵႂႃႇၸွမ်းၵၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၸိူင်ႉၼႆၼႆႉ မၼ်းတေၵဵဝ်ႇၶွင်ႈၵၼ်တင်း တပ်ႉသိုၵ်းၵမ်ႈပႃႈၼမ်လႄႈ ၵူၼ်းမိူင်းႁဝ်းၶႃႈ လႆႈထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် မိပ်ႇငႅၼ်းၸိူဝ်းၼႆႉ ၵမ်ႈပႃႈၼမ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈလႆႈႁပ်ႉၶၢဝ်ႇမႃးၸိူဝ်းၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈလႆႈႁူႉလႆႈႁၼ်ၼႂ်းပိုၼ်ႉတီႈၶႃႈ။ ပေႃးဢမ်ႇမီးၵူၼ်းသူင်ႇၶၢဝ်ႇႁိုဝ် ဢမ်ႇၼၼ် ၵူၼ်းတၢင်ႇၶၢဝ်ႇ ၵူၼ်းဢဝ်ၶၢဝ်ႇၸိူဝ်းၼႆႉၼႆ ၶႃႈႁဝ်းၸၢႆးဝၼ်း တေဢမ်ႇႁွတ်ႈထိုင်ယိူင်းမၢႆလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈၵႂႃႇၸိူဝ်းၼႆႉ သင်ဝႃႈမၼ်းဢမ်ႇပဵၼ်ၼင်ႇ ၶၢဝ်ႇဢၼ်ၵဝ်ၶႃႈလၢတ်ႈၵႂႃႇၸိူဝ်းၼၼ်ႉၼႆၵေႃႈ မိူၼ်ၸိူင်ႉၼင်ႇ ၽူႈယႂ်ႇၵူၼ်းလူင်ႁဝ်းၶႃႈလႄႈသင် ဢၼ်ယူႇပဵၼ်ၵူၼ်းၼႂ်းမုၵ်ႉၸုမ်း လႆႈထွမ်ႇငိၼ်းၵႂႃႇလႄႈသင်ၼႆ ၶိုၼ်းပၼ်တၢင်းႁၼ်ထိုင်မႃးလႆႈၶႃႈ။ ၵူၺ်းၵႃႈ ယႃႇဢဝ်လွင်ႈဢၼ်ဢထမ်ႇမ ၸႂ်ႉဢႃႇၼႃႇသေ မိပ်ႇငႅၼ်းၵၼ်ၸိူင်ႉၼၼ် ၶႃႈႁဝ်းတွင်းပၢၼ်ႇ ယႃႇႁႂ်ႈလႆႈႁဵတ်း ႁဝ်းၶႃႈပဵၼ်တႆးၼင်ႇၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈဢၼ်ၵဝ်ၶႃႈတေလၢတ်ႈၵႂႃႇၼႆႉၼႆၵေႃႈ ၵဵဝ်ႇၶွင်ႈၵၼ်တင်းမုၵ်ႉၸုမ်း SSPP ႁဝ်းၶႃႈ ၵမ်းသိုဝ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းဢွၵ်ႇၶၢဝ်ႇ ၵူၼ်းဢဝ်ၶၢဝ်ႇႁဝ်းၶႃႈၼၼ်ႉ ဢမ်ႇၶႂ်ႈဢွၵ်ႇၸိုဝ်ႈဢွၵ်ႇသဵင်လႄႈ ၶႃႈႁဝ်းၸၢႆးဝၼ်းၵေႃႈ တေဢမ်ႇဢဝ်ဢွၵ်ႇပၼ်တၢင်းၸိုဝ်ႈသဵင်ၶဝ်ၸဝ်ႈၼၼ်ႉ လႃႈလႃႈၼႆၶႃႈၼေႃႈ။ SSPP ဝၢၼ်ႈႁႆးၼႆၶႃႈၼေႃႈ ဢမ်ႇၶႂ်ႈငိၼ်းၵေႃႈလႆႈငိၼ်းယဝ်ႉ ဢမ်ႇၶႂ်ႈႁၼ်ၵေႃႈသမ်ႉလႆႈႁၼ် ပဵၼ်ဢၼ်ပဵၼ်ဢၼ်မီးယၢမ်းလဵဝ်ၼႆႉ တႆးၼင်ႇၵၼ်ၵေႃႈသမ်ႉယိုဝ်းၵၼ် တႆးၼင်ႇၵၼ်ၵေႃႈလႆႈတိုၵ်းၵၼ် ၸွင်ႇၵိုင်ႇလီပဵၼ်ႁႃႉၸိူင်ႉၼၼ်။ ပေႃးပဵၼ်ၽၢႆႇပိူၼ်ႈတႄႉ မၼ်းသမ်ႉယွမ်းပၼ် ပေႃးပဵၼ်ၽၢႆႇတႆးတႄႉ မၼ်းသမ်ႉၶပ်ႉၶၼ် ႁၼ်ပိူၼ်ႈလီလိူဝ်သေပီႈၼွင်ႉ သမ်ႉၵႂႃႇႁွင်ႉပိူၼ်ႈမႃးၸွႆႈထႅမ် ၶႃႈႁႅမ်ၶိုၼ်းၸိူဝ်ႉၶိူဝ်းၸဝ်ႈၵဝ်ႇ ၶႃႈႁႅမ်ၶိုၼ်းၸိူဝ်ႉၶိူဝ်းၸဝ်ႈၵဝ်ႇ ၽဝ်ဝၢၼ်ႈၽဝ်မိူင်းၸိူင်ႉၼႆၼႆႉ တပ်ႉသိုၵ်း SSPP ဝၢၼ်ႈႁႆး ပဵၼ်တႆးဢမ်ႇႁူႉၸၵ်းၵႃႈၶၼ် ပေႃႇလသီႇဢမ်ႇမိူၼ်ၵၼ်ၼႆ မၼ်းပဵၼ်ဝႆႉယွၼ်ႉၵွပ်ႈပိူဝ်ႈသင်လႃႇ။ ယႃႇပေဝႃႈၵူၼ်းမိူင်းဢမ်ႇႁူႉႁၼ်ၸွမ်း လွၵ်းလၢႆးဢၼ်သူႁဵတ်းယူႇယၢမ်းလဵဝ်ၼႆႉ မၼ်းပဵၼ်ဝႆႉၽၢႆႇပိူၼ်ႈလုမ်းလုမ်း ၸုမ်းတႆးႁဝ်းမီး သမ်ႉဢမ်ႇႁူမ်ႈ သမ်ႉဢမ်ႇႁူမ်ႈ သမ်ႉၵူမ်ႈႁူဝ်ယွမ်းႁပ်ႉပိူၼ်ႈ တၢင်ႇၶိူဝ်း မၢင်ၵိူဝ်းၵႃႉၶၢႆယႃႈမဝ်းၵမ် တႃႇပုၼ်ႈၵူၼ်းတင်းၼမ် ဢမ်ႇသၢင်ႈ ၽၢင်ႁၢင်ႈဢဝ်ဝၢၼ်ႈမိူင်း ၽၢင်ႁၢင်ႈဢဝ်ဝၢၼ်ႈမိူင်းၵေႃႈဢမ်ႇၸႂ်ႈ ၶႂ်ႈႁႃပၢႆးမၢၵ်ႈမီးပုၼ်ႈသုၼ်ႇတူဝ် ၸင်ႇလႆႈယွမ်းၵူမ်ႈႁူဝ်ယူႇၽၢႆႇတႂ်ႈဝႃႉ မႃးၶႅင်ႇတႃႉတႆးတေႃႇတႆးၼင်ႇၵၼ် ၸၢတ်ႈပၢၼ်သူဢမ်ႇမီး ၸၢတ်ႈပၢၼ်သူဢမ်ႇမီး ဢမ်ႇမီးတၢင်းလိူၵ်ႈ တိူၵ်ႈၼႆႉၵူၺ်းယဝ်ႉႁႃႉ။ တပ်ႉသိုၵ်း SSPP ပႃႇတီႇတူၵ်းတႅမ်ႇ ဝၢၼ်ႈႁၢမ်း လၢတ်ႈၵႂၢမ်းၵေႃႈဢမ်ႇပဵၼ်ၵႂၢမ်း လၢတ်ႈၵႂၢမ်းၵေႃႈဢမ်ႇတွင်းၵႂၢမ်း လီဢၢမ်းၼမ်ႉၸႂ် လီဢၢမ်းၼမ်ႉၸႂ်သူတႄႉယဝ်ႉ သမ်ႉၵႂႃႇဢဝ်ပိူၼ်ႈမႃးပဵၼ်ယႂ်ႇ ၼႂ်းဝၢၼ်ႈမိူင်းၸိူင်ႉၼႆၼႆႉ တပ်ႉသိုၵ်း SSPP ၸိုင်ပေႉမႃး တပ်ႉသိုၵ်း SSPP ၸိုင်ပေႉမႃးပႅတ်ႈလၢႆ တပ်ႉသိုၵ်း SSPP ၸိုင်ပေႉမႃးငိူဝ်ႈတၢႆ တႅမ်ႈ ၸၢႆးပႆႇတၼ်းတွပ်ႇၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ လွင်ႈတၢင်းၸိူဝ်းၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်မႃးလွင်ႈသုၼ်ႇတူဝ်လႄႈ လွင်ႈတူဝ်ထူပ်းမႃးလႄႈ ၸင်ႇလႆႈလၢတ်ႈဢွၵ်ႇမႃးၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈဢၼ်လႆႈလၢတ်ႈဢွၵ်ႇမႃးၸိူင်ႉၼႆၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ၶႂ်ႈလၢတ်ႈၶႂ်ႈဝႃႈ ၵူၺ်းၵႃႈ မၼ်းပဵၼ်လွင်ႈတႄႉလႄႈ ႁဝ်းၶႃႈၸင်ႇလႆႈဢဝ်ၶၢဝ်းယၢမ်းၸိူင်ႉၼႆသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်။ သင်ဝႃႈပဵၼ်ၶၢဝ်ႇဢၼ်လီတႄႉတႄႉၼႆ ပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးလႆႈ။ ဢမ်ႇၸႂ်ႈဝႃႈ ပဵၼ်တီႈဝႃႈ ၵၢၼ်ၵူၼ်းတင်းၼမ်ၼႆႉ ႁဝ်းၶႃႈတေႁဵတ်းႁႂ်ႈထုၵ်ႇၸႂ်မႅၼ်ႈၸႂ်ၵူႈၵေႃႉၼႆၼၼ်ႉ မၼ်းဢမ်ႇမီးလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈမၼ်းဢမ်ႇမီးလႆႈၼႆ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈလၢတ်ႈၵႂႃႇ မၼ်းၵေႃႈတေမီးလွင်ႈတုမ်ႉတိူဝ်ႉ မီးလွင်ႈတုမ်ႉတိူဝ်ႉ ၽၢႆႇလႂ်ၽၢႆႇၼိုင်ႈယူႇ။ ၵူၺ်းၵႃႈဝႃႈ ဢၼ်တုမ်ႉတိူဝ်ႉၼၼ်ႉ ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ ဢၼ်ၼႆႉ ၽူႈၸွမ်းထွမ်ႇၶၢဝ်ႇၶႃႈႁဝ်းၸၢႆးဝၼ်းလႄႈ ၽူႈသူင်ႇၶၢဝ်ႇပၼ်ၶႃႈႁဝ်းၸၢႆးဝၼ်း တိုၼ်းတေႁူႉလီသေပိူၼ်ႈ တင်းမူတ်းတင်းသဵင်ႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းဢၼ်ႁဝ်းၶႃႈတူဝ်ႈတၼ်း ၼႂ်းဝၼ်းဢၼ်ႁဝ်းၶႃႈမီးၶၢဝ်းယၢမ်းၼမ်ၼၼ်ႉ တႃႇတေပိုတ်ႇႁူပိုတ်ႇတႃ တႃႇတေလၢတ်ႈဢွၵ်ႇၼႄ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပေႃးၼႆၸိုင် တိုၼ်းတေလူဝ်ႇလႆႈၶတ်းၸႂ်ၵၼ် သိုဝ်ႈၽႂ်တၼ်းမၼ်းၶႃႈ။ ယႃႇပေပႂ်ႉႁႂ်ႈၵူၼ်းၵေႃႉလဵဝ်ႁဵတ်း၊ ယႃႇပေႁႂ်ႈပႂ်ႉၵူၼ်းၸုမ်းလဵဝ်ႁဵတ်း။ ၵွပ်ႈပိူဝ်ႈ ၼႂ်းဝၼ်းမိူဝ်ႈၼႆႉ လွင်ႈၽွမ်ႉႁူမ်ႈႁဝ်းၶႃႈၼၼ်ႉ ထုၵ်ႇလီမီးႁိုင်ၼႃႇယဝ်ႉ။ ၵူၺ်းၵႃႈ ဢမ်ႇမီးဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ် ၵွပ်ႈပိူဝ်ႈဝႃႈ ၵွပ်ႈပိူဝ်ႈဝႃႈ ၵၢၼ်တႆးႁဝ်းၶႃႈၼၼ်ႉ မၼ်းဢမ်ႇမီးပၵ်းမီးပိူင်လႄႈ ႁဝ်းၵုမ်ႇၵႂႃႇၵူမ်ႈႁူဝ်ပၼ်ပိူၼ်ႈယူႇၼၼ်ႉလႄႈ ၸင်ႇလႆႈဝႃႈ ဝၢၼ်ႈမိူင်းႁဝ်းၶႃႈတူၵ်းတႅမ်ႇ၊ ၵူၼ်းမိူင်းတႆးႁဝ်းၶႃႈတူၵ်းၽၢၼ်၊ ၵူၼ်းမိူင်းတႆးႁဝ်းၶႃႈ လႆႈၵႂႃႇတူၵ်းမိူင်းလႂ်ၵေႃႈ တုၵ်ႉၶမိူင်းၼၼ်ႉ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ဢဝ်ၼႃႈတိူဝ်ႉ ဢၼ်ၸုမ်းယိပ်းၵွင်ႈၵၢင်ႇ ဢဝ်ၼႃႈတိူဝ်ႉသေ လၢတ်ႈဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ ၵူၺ်းၵႃႈ တၢင်းလၢတ်ႈလႄႈတၢင်းႁဵတ်း တၢင်းလၢတ်ႈလႄႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ၵူၺ်းၵႃႈ တၢင်းႁဵတ်းၼၼ်ႉသမ်ႉ ပဵၼ်ၸၢတ်ႈပၢၼ်ၶီႈၶႃႈပိူၼ်ႈ၊ ႁဵတ်းၸွမ်းၼင်ႇၶေႃႈၸီႉသင်ႇၽူႈမိူၵ်ႈမႆႈၶဝ်ႁေ ၸင်ႇလႆႈမႃးၶီႇၼဵၵ်းတဵၵ်းတဵင် မိပ်ႇငႅၼ်းပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈ ၸင်ႇလႆႈတူၵ်းတႅမ်ႇၵႂႃႇၸိူင်ႉၼႆ ဢၼ်ဝႃႈၼၼ်ႉ ၽႂ်တေထဵင်လႆႈၶႃႈၼႃႇ၊ ၽႂ်တေထဵင်လႆႈၶႃႈ။ ဢၼ်ၼႆႉၵေႃႈ ၶၢဝ်ႇၽၢႆႇထႆးၶဝ်တႅမ်ႈတၢင်ႇဝႆႉဝႃႈ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ၸုမ်းၶႄႇၵျႃးၽႅၼ်ႉ မႃးယူႇဝႆႉၼႂ်းပိုၼ်ႉတီႈမိူင်းတူၼ် ဢၼ်ပဵၼ်လႅၼ်လိၼ်တႆးထႆး ဢၼ်ၸမ်ဢိူမ်ႈမိူင်းထႆးၼၼ်ႉ ၼႂ်းပိုၼ်ႉတီႈၸိူဝ်းၼႆႉၼႆႉ လႆႈပိုတ်ႇပၼ်လွင်ႈ လႆႈႁၼ်ၵုမ်ႇၵူၼ်းၵႃႉယႃႈလႄႈ ၵူၼ်းႁဵတ်းၵၢၼ်ၸုမ်းၵျႃးၽႅၼ်ႉ မႃးလွၵ်ႇလႅၼ်ၼိူဝ်ဢွၼ်ႊလၢႆႊ တင်းၼမ်တင်းလၢႆ။ ၵွပ်ႈပိူဝ်ႈၼႂ်းပိုၼ်ႉတီႈၸိူဝ်းၼႆႉ ပဵၼ်ၼႂ်းၼႃႈတီႈဝႃႉ UWSA ၵုမ်းၵမ်ဝႆႉလႄႈ ဢမ်ႇပႆႇမီးၸုမ်းလႂ် ႁတ်းၶဝ်ႈၵႂႃႇၽဵဝ်ႈလၢင်ႉပႅတ်ႈ ဢမ်ႇပႆႇမီးၸုမ်းလႂ် ၶဝ်ႈၵႂၢတ်ႇလၢင်ႉၽဵဝ်ႈမူၺ်ႉပႅတ်ႈ။ ဢၼ်တီႈၸႄႈဝဵင်းတႃႈၶီႈလဵၵ်း ဢၼ်တီႈပိူၼ်ႈလႆႈၽဵဝ်ႈၵႂႃႇၼၼ်ႉ ပဵၼ်ၸုမ်းသိုၵ်းမၢၼ်ႈလႄႈ ၸုမ်းပျီႇသူႉၸိတ်ႉလႃးႁူႇၶဝ် ၶဝ်ႈၵႂႃႇၽဵဝ်ႈမူၺ်ႉပႅတ်ႈလႄႈ ဢၼ်ယွပ်းလႆႈၸုမ်းသိုၵ်းဝႃႉၼၼ်ႉ မၢၼ်ႈဢမ်ႇႁတ်းဢဝ်တၢင်ႇၶၢဝ်ႇသင်သေဢိတ်း။ ဢၼ်ဢဝ်ႁူမ်ႇလူမ်ႈတီႈဝဵင်းတႃႈၶီႈလဵၵ်းၼႆႉ ပဵၼ်ၸုမ်းသိုၵ်းဝႃႉၵမ်းသိုဝ်ႈၶႃႈ၊ ဢမ်ႇပႃးပျီႇသူႉၸိတ်ႉတႆး ဢမ်ႇပႃးၵူၼ်းသိုၵ်းတႆး SSPP ၼႆႉပဵၼ်ၼႃႈတီႈဢၼ်သိုၵ်းမၢၼ်ႈၶဝ်ၵုမ်းၵမ်လႄႈ ၶဝ်မႃးႁဵတ်းႁူဝ်ႉဢုတ်ႇတိုၵ်းသုင်တႄႉတႄႉ တိုၵ်းသုင်တႄႉတႄႉႁေ ဢၼ်တီႈသိုၵ်းမၢၼ်ႈလႄႈ ၸုမ်းပျီႇသူႉၸိတ်ႉလႃးႁူႇၶဝ် တေၵႂႃႇၵႂၢတ်ႇလၢင်ႉၽဵဝ်ႈမူၺ်ႉၵမ်းၼၼ်ႉၼၼ်ႉ ဢမ်ႇပၼ်ဝႃႉ UWSA ႁူႉသေဢိတ်း။ ၵမ်းၼႆႉ ဢၼ်လႆႈလွတ်ႈဢွၵ်ႇၵႂႃႇၸိူဝ်းၼၼ်ႉ ဢၼ်လႆႈလွတ်ႈဢွၵ်ႇပူၼ်ႉၵႂႃႇၵမ်ႈၽွင်ႈၼၼ်ႉ ဢၼ်ပဵၼ်ၽူႈဢွၼ်ႁူဝ်ၼႂ်းၸုမ်းၵျႃႇၽႅၼ်ႉႁိုဝ် ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ လႆႈမီးၸုမ်းၵူၼ်းလူင်ၽၢႆႇၼႂ်းတႃႈၶီႈလဵၵ်း ဢၼ်ယူႇၼႂ်းမုၵ်ႉၸုမ်းဝႃႉၼၼ်ႉ လႆႈဢွၼ်ပူၼ်ႉလွတ်ႈၵႂႃႇပႅတ်ႈ မီးတႃႇ 10 ၵေႃႉ ဢၼ်ပဵၼ်ၽၢႆႇၼိူဝ်လႄႈ ဢၼ်ပဵၼ်ၵေႃႉၸီႉသင်ႇ ဢၼ်ပဵၼ်ၵေႃႉၵုမ်းၵမ် ယိပ်းၸီႉသင်ႇၵူႈလွင်ႈလွင်ႈ ဢၼ်လွင်ႈလွၵ်ႇလႅၼ်ၼၼ်ႉ ၵမ်းၼႆႉသမ်ႉတေလႆႈၶၢႆႉယၢႆႉၵႂႃႇတီႈမိူင်းတူၼ် ဢမ်ႇၼၼ် တေပဵၼ်ၼႂ်းၼႃႈတီႈၸုမ်း 171 ဝႃႉမိူင်းတူၼ် တီႈၼႂ်းၼႃႈတီႈမိူင်းယွၼ်းၵေႃႈမီးထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းသွင်တီႈၼႆႉ တေပဵၼ်ၼႂ်းၼႃႈတီႈဝႃႉ UWSA ၵုမ်းၵမ်တင်းမူတ်း၊ ဢမ်ႇၸႂ်ႈသိုၵ်း RCSS၊ ဢမ်ႇၸႂ်ႈၸုမ်းသိုၵ်းပျီႇသူႉၸိတ်ႉပဢူဝ်းလႅင်၊ ဢမ်ႇၸႂ်ႈၸုမ်းသိုၵ်းပျီႇသူႉၸိတ်ႉလႃးႁူႇ။ ၵူၺ်းၵႃႈ ဢၼ်သိုၵ်းဝႃႉလႄႈ ပျီႇသူႉၸိတ်ႉလႃးႁူႇ လႆႈမီးပၼ်ႁႃၵၼ်ယူႇၼၼ်ႉ လႆႈမီးပၼ်ႁႃၵၼ်ယူႇၼၼ်ႉ ၵွပ်ႈပိူဝ်ႈဝႃႈ မၼ်းၵဵဝ်ႇၶွင်ႈၵၼ်တင်းတီႈၸႄႈဝဵင်းတႃႈၶီႈလဵၵ်းသေ ၸင်ႇလႆႈမီးပၼ်ႁႃၵၼ်တင်းသိုၵ်းဝႃႉ ဢၼ်ၼႆႉၵူၺ်းၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဝႃႉဢမ်ႇပေႃးၸႂ်ၼိူဝ်ၸုမ်းသိုၵ်းပျီႇတုၸိတ်ႉလႃးႁူႇ ဢၼ်ၶဝ်ႈၵႂၢတ်ႇလၢင်ႉၽဵဝ်ႈမူၺ်ႉၸုမ်းၵျႃႇၽႅၼ်ႉ တီႈတႃႈၶီႈလဵၵ်းၼၼ်ႉသေ ၵမ်းၼႆႉဝႃႉၸႂ်လမ်သေ ၸင်ႇလႆႈၶဵင်ႈၶႅင်ၵၼ် တင်းၸုမ်းပျီႇတုၸိတ်ႉလႃးႁူႇၼၼ်ႉ ဢိတ်းဢွတ်းပွၵ်ႈၼိုင်ႈ။ ၵမ်းၼႆႉ တေႁဵတ်းပၢင်တေႃႇပၢင်လွင်းထႅင်ႈတီႈၼိုင်ႈလႄႈ ဢၼ်ၼႆႉလႆႈၵႂႃႇၽိတ်းမေႃးၵၼ်ၼႂ်းပွႆးၵေႃႈ ပဵၼ်ထႅင်ႈပွၵ်ႈၼိုင်ႈ။ ၵမ်းၼႆႉ ဢၼ်တီႈၶဝ်ယၢႆႉမႃးယူႇၼႆႉ တေပဵၼ်ၼႂ်းၸႄႈဝဵင်းမိူင်းတူၼ်။ ၵူၺ်းၵႃႈ ၼႂ်းၸႄႈဝဵင်းမိူင်းတူၼ်ၼႆႉ မၼ်းယူႇဝႆႉပွတ်းဢွၼ်ႇတွၼ်ႈၼိုင်ႈ တီႈဝႃႈ ၵၢၼ်တီႈၶဝ်ဢဝ်ႁူမ်ႇလူမ်ႈၼၼ်ႉ တေပဵၼ်ၸုမ်းဝႃႉ UWSA ဢမ်ႇမီးၸုမ်းပျီႇတုၸိတ်ႉဢၼ်လႂ် ဢမ်ႇမီးၸုမ်းပျီႇတုၸိတ်ႉတီႈလႂ်ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ယူႇပွတ်းတၢင်းဢွၵ်ႇ ပိုၼ်ႉတီႈဢၼ်ပဵၼ်ၼႃႈတီႈဝႃႉ UWSA ၶဝ်ၵုမ်းၵမ်ဝႆႉၵမ်းသိုဝ်ႈ။ ဢၼ်ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇၼႂ်းပိုၼ်ႉတီႈၼၼ်ႉ ဢၼ်ယူႇၼႂ်းပိုၼ်ႉတီႈၼၼ်ႉ ယၢမ်ႈပဵၼ်တီႈဢၼ် တင်ႈမူႇဝၢၼ်ႈၸႃႇၼု ဝၢၼ်ႈၸႃႇၼု ပဵၼ် သိုင်ႈပဵၼ် ဢၼ်ၼႆႉပဵၼ်ဝၢၼ်ႈတီႈႁၢမ်းၵႂႃႇယဝ်ႉ တႄႉ ၵူၺ်းၵႃႈ မိူဝ်ႈလဵဝ် ၵၢၼ်ၸႂ်ႉၼႂ်းဝၢၼ်ႈၼႆႉ ပဵၼ်တီႈလိုဝ်ႈႁိူဝ်ႉၶဝ် မီးယူႇ 12 လင် ပဵၼ်ဢၼ်တီႈ ဢၼ်ၼႆႉပဵၼ်တီႈႁဵတ်းၵၢၼ်ၶဝ် ၸုမ်းၵႅင်ႉၶေႃးသဵၼ်ႇတိူဝ်ႇ ႁိုဝ် ဢမ်ႇၼၼ် ၸုမ်းၵျႃႇၽႅၼ်ႉၼႆႉ မီးဝႆႉတီႈၼၼ်ႈ။ ဢၼ်ၼႆႉၵေႃႈ တေပဵၼ်တီႈတင်ႈယူႇၼႂ်းပႃႇ တေပဵၼ်တီႈတင်ႈယူႇၼႂ်းပႃႇမႆႉ ၼႂ်းပႃႇမႆႉထိူၼ်ႇလိုၵ်ႉလူင် ၼႂ်းပႃႇမႆႉထိူၼ်ႇလိုၵ်ႉလူင် ဢၼ်ၶုတ်းႁိၼ် တၢင်းလူင်ၵႂႃႇ မႄႈၼမ်ႉသႃႇလဝိၼ်း။ မႄႈၼမ်ႉသႃႇလဝိၼ်းၼႆႉ ပဵၼ်ၼမ်ႉၶူင်းၶႃႈယူႇၼေႃႈ။ ဢၼ်ၼႆႉ ယွၼ်းၼွမ်းၶႃႈ ၶႃႈဢမ်ႇႁူႉတႄႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၵႂႃႇတၢင်းၼၼ်ႉ ၵႂႃႇပဵၼ်ပိုၼ်ႉတီႈ ဢၼ်မူႇဝၢၼ်ႈ ၸႃႇၼုၵဝ်ႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၵေႃႈ ၵူၼ်းဝၢၼ်ႈၵူၼ်းမိူင်း လႆႈႁူပ်ႉႁၼ် ၵၢၼ်ဢွၵ်ႇမႃးသိုဝ်ႉၶွင်ၵိၼ်ႁႂ်ႈ ၶွင်ၵိၼ်ပၼ်ၵူၼ်းၶႄႇ တီႈၽၵ်းယူႇတၢင်း တီႈလိုဝ်ႈႁိူဝ်ႉယူႇတၢင်းၼႂ်း ဝူၼ်ႉဝႃႈၵၢၼ် ဝူၼ်ႉဝႃႈၵၢၼ်ဢၼ်မီးၵူၼ်းၼမ်လႄႈ ပဵၼ်မွၵ်ႈပၢၵ်ႇပၢႆၶိုၼ်ႈ မီးၵူၼ်းဢဝ် မီးၵူၼ်းပႂ်ႉယၢမ်း မီးၵူၼ်းပႂ်ႉယၢမ်း တဵမ်ထူၼ်ႈ လႄႈ ႁႃႉ ဢမ်ႇပၼ် ႁႄႉႁၢမ်ႈ ဢမ်ႇပၼ်ၵူၼ်းၼွၵ်ႈ ၶဝ်ႈၵႂႃႇတၢင်းၼႂ်းၼၼ်ႉသေဢိတ်း။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ် ၼႂ်းမူႇဝၢၼ်ႈ ဢၼ်တီႈပဵၼ်ယူႇၸိူဝ်းၼႆႉ ပဵၼ်တင်ႈယူႇ တေပဵၼ် တိုၵ်းထႅဝ် ႁွင်ႈထႅဝ် ၸိူဝ်းၼႆႉ ဢၼ်တီႈတႃႇတေၸႂ်ႉၵၢၼ် ႁဵတ်းၵၢၼ်လွၵ်ႇလႅၼ်ၼၼ်ႉ။ ဢၼ်ၼႆႉၵေႃႈ ၵူၼ်းမိူင်းတူၼ် ၵူၼ်းၼႂ်းမိူင်းတူၼ်လႄႈ မိူင်းသၢတ်ႇ ဢမ်ႇလႆႈပၼ်ဢၶႂၢင်ႉ ႁႂ်ႈၶဝ်ႈၵႂႃႇၼႂ်းၶဵတ်ႇ ဢၼ်တီႈၶဝ်လၢတ်ႈဝႃႈ ဢမ်ႇပၼ်ၶဝ်ႈ ၼႆသေ ပေႃးဝႃႈၽႂ်ၶဝ်ႈၵႂႃႇ ပေႃးၼႆၸိုင် လၢတ်ႈယဝ်ႉဢမ်ႇထွမ်ႇ တေလႆႈၺႃးတၢင်းတၢႆၵမ်းသိုဝ်ႈ၊ တေဢမ်ႇလၢတ်ႈၵႂၢမ်းသင် တေဢမ်ႇထၢမ်သင်ၼႆသေ တေယိုဝ်းတၢႆပႅတ်ႈၵမ်းလဵဝ်ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ဢမိင်ႉတၢင်းၽၢႆႇၸုမ်းသိုၵ်းဝႃႉလႄႈ ၸုမ်းဢၼ်ဢဝ်ႁူမ်ႇလူမ်ႈ ၸုမ်းၵျႃႇၽႅၼ်ႉ တီႈမိူင်းသၢတ်ႇ မိူင်းတူၼ်ၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၵၢၼ်ဢၼ်တီႈၶဝ်ယၢႆႉမႃး ပဵၼ်ဢၼ်တီႈၶဝ်ယၢႆႉမႃးၵုမ်ႇၼႆႉၼႆႉ ပဵၼ်ၸုမ်းၵျႃႇၽႅၼ်ႉ ဢၼ် မႃးတၢင်းမိူင်းၵုမ်ႇ ယွၼ်းၼွမ်းၶႃႈၼေႃႈ။ ဢၼ်ၼႆႉၵေႃႈ ၶယၢပ်ႇဢိတ်းၵေႃႈၶႃႈၼႆႉၼႃႇ။ မၼ်းပဵၼ်လိၵ်ႈထႆး သမ်ႉတေမႃးလၢတ်ႈၽၢႆႇတႆးၼႆႉ ၶယၢပ်ႇဢိတ်းၼိုင်ႈၼႆ ယွၼ်းၼွမ်းၶႃႈၼေႃႈ။ ၵုမ်ႇဢၼ်ၼႆႉ တေပဵၼ်ၵူၼ်းၶႄႇ မႃးတီႈတႃႈၶီႈလဵၵ်း ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၵဝ်ၶႃႈလၢတ်ႈဝႆႉၼၼ်ႉ ၸွင်ႇမႅၼ်ႈၶႃႈၼႆႉ။ မႃးတီႈတႃႈၶီႈလဵၵ်းသေ တိုၵ်ႉမႃး တိုၵ်ႉလင်ႇလႆမႃး ၶဝ်ႈမႃးၼႂ်းမိူင်းသၢတ်ႇလႄႈမိူင်းတူၼ် မႃးႁဵတ်းၵၢၼ်ပၢႆးမၢၵ်ႈမီး မႃးႁဵတ်းၵၢၼ်ပၢႆးမၢၵ်ႈမီးႁိုဝ် မိူင်းလႄႈ ဢၼ်ၸႂ်ႉသဵၼ်ႈတၢင်း ၸၢၵ်ႇတီႈတႃႈၶီႈလဵၵ်း ႁူမ်ႈထိုင်သဵၼ်ႈတၢင်းမိူင်းပဵင်း မိူင်းၶၢၵ်ႇ မိူင်းပဵင်း မိူင်းၶၢၵ်ႇၼွၵ်ႈ လိူဝ်သေၼႆႉ ၼႂ်းပိုၼ်ႉတီႈမိူင်းယွၼ်း သီႇႁွတ်ႉ ႁူဝ်ပၢင်ႇ လႄႈ ႁူဝ်ယုၵ်ႉ ၼႂ်းၶဵတ်ႇၼႆႉ ပဵၼ်ၼႂ်းၶဵတ်ႇမိူင်းသၢတ်ႇ ၵေႃႈမီးဝႃႈ လႆႈႁၼ် ၵူၼ်းဢၼ်မႃးႁဵတ်းတိုၼ်းလၢင်း ၵႅင်ႉသၵႅမ်ႇမိူဝ်ႇ ႁိုဝ်ဢမ်ႇၼၼ် ၸုမ်းၵျႃးၽႅၼ်ႉၼၼ်ႉ မီးၵႂႃႇၵူႈပိုၼ်ႉတီႈယဝ်ႉ။ ပဵၼ်ၸိူင်ႉႁိုဝ်ၵေႃႈလီ ၼႂ်းဢၼ်တီႈၶဝ်လႆႈယၢႆႉဢွၵ်ႇမႃး တီႈတႃႈၶီႈလဵၵ်းၼႆႉ ၽႂ်ဢဝ်ဢွၵ်ႇမႃး ဢၼ်ဝႃႈၼၼ်ႉ ပဵၼ်ၸုမ်းဝႃႉ UWSA ပဵၼ်ၸုမ်းဝႃႉ ၸုမ်း 171 ဢၼ်ယူႇတီႈမိူင်းတူၼ် မိူင်းသၢတ်ႇ မိူင်းၵျွတ်ႈ ၸိူဝ်းၼႆႉ တေၽႅဝ်ၵႂႃႇမူတ်းၵူႈတီႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၽႅဝ်မူတ်းၵႂႃႇမူတ်းသဵင်ႈၵူႈတီႈၼႆႉ ဢမ်ႇၸႂ်ႈဝႃႈပဵၼ်သိုၵ်းတႆးၵေႃႉဢဝ်ၵႂႃႇ။ ၵူၺ်းၵႃႈ ၵမ်းၼႆႉ ပေႃးဝႃႈ SSPP ၼၼ်ႉ တိုၵ်ႉငိူဝ်ႈယူႇ ပေႃးၼႆၸိုင် ဝႃႉတေလၢတ်ႈၶေႃးၶဝ်မႃး ႁပ်ႉတၢင်းၽိတ်းတႅၼ်းၶဝ်ထႅင်ႈ။ မိူၼ်ၸိူင်ႉၼင်ႇ သိုၵ်းဝႃႉ UWSA လႆႈႁဵတ်းပုင်ၽၢင်ႁၢင်ႈၼႄဝႃႈ ႁဵတ်းပုင်ၽၢင်ႁၢင်ႈၼႄဝႃႈ တေၺွပ်းသေ ၽဵဝ်ႈမူၺ်ႉယႃႈမဝ်းၵမ် ဢၼ်ဝႃႈၼၼ်ႉ ဢမ်ႇၸႂ်ႈလွင်ႈတႄႉ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈၺွပ်းလႆႈႁေ တႃႇတေလႆႈႁဵတ်းၼင်ႇပိူင် ဢၼ်ၶဝ်တေလႆႈႁဵတ်းၸိူင်ႉႁိုဝ်ၼၼ်ႉၼႆ ပီႈၼွင်ႉၶဝ် ပႂ်ႉတူၺ်းၵႂႃႇထႅင်ႈ။ ဢၼ်တီႈမၢၼ်ႈလႄႈ ၸုမ်းသိုၵ်းပျီႇသူႉၸိတ်ႉပဢူဝ်းၶဝ် မီးလွင်ႈပၼ်ႁႃသေ တႃႇတေမိပ်ႇငႅၼ်းႁႂ်ႈ SSPP ထွႆဢွၵ်ႇႁေၵေႃႈ တေလႆႈထူဝ်းမႃးတၢင်းၽၢႆႇတၢင်းဢွၵ်ႇၶိုၼ်းသေ ၼင်ႇႁိုဝ်ဝႃႉ UWSA တေၸၼ်လၢၵ်ႈၶေႃးၶဝ် ၶဝ်ႈမႃးၼႂ်းၸုမ်းၵျႃႇၽႅၼ်ႉၼႆႉထႅင်ႈၵေႃႈ ပဵၼ်လႆႈၼႆၶႃႈ။ ဢၼ်ၼႆႉၵေႃႈ သင်ဝႃႈ ၵူၼ်းလူင် ၽူႈယႂ်ႇၵူၼ်းလူင်ၶႃႈ ၼႂ်းမုၵ်ႉၸုမ်း SSPP မီးၸႂ်မႅတ်ႉတႃႇဢီးလူၼိူဝ်လုၵ်ႈၼွင်ႉတပႄး ပေႃးၼႆၸိုင် ဢမ်ႇၶႂ်ႈပၼ်သူၸဝ်ႈၶဝ်ႈမႃးယုင်ႈၸွမ်းၼႂ်း ၸၢတ်ႈပၢၼ်ၸုမ်းၵျႃႇၽႅၼ်ႉၼႆႉလႃးလႃး။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ၶႃႈၶႂ်ႈပၼ်ၾၢင်ႉဢိတ်းၼိုင်ႈဝႃႈ ဢီးလူလုၵ်ႈၼွင်ႉတပႄးဢိတ်းၼိုင်ႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလုၵ်ႈၼွင်ႉတပႄးၼၼ်ႉတႄႉ တေဢမ်ႇႁူႉသင်ၶႃႈ။ ယွၼ်းၼွမ်းၶႃႈၼေႃႈ၊ ၸႂ်ၵတ်းၵတ်းယဵၼ်ယဵၼ်ၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ လွင်ႈတၢင်းၸိူဝ်းၼႆႉၼႆႉ ႁဝ်းၶႃႈမႃးထတ်းတူၺ်းၸွမ်း မၢဝ်းလၢႆးပိူင်ပဵၼ် ဢၼ်တီႈပီႈၼွင်ႉၶဝ် လႆႈႁၼ်ယူႇၼႆႉ ဢၼ်တီႈၶဝ်လႆႈလၢတ်ႈလူင်းၵႂႃႇၸိူဝ်းၼႆႉၼႆႉ မၼ်းပဵၼ်ၽွၼ်းတုမ်ႉယွၼ်ႈ ဢၼ်တီႈႁဝ်းၶႃႈ ဢမ်ႇႁူႉၸွမ်းလွင်ႈပိူင်ပဵၼ်မၼ်းႁႃႉ။ ဢမ်ႇၼၼ် တေပဵၼ်လွင်ႈၵႂႃႇတၢင်းသုၵ်ႉႁူဝ်မႆႈၸႂ် ပေႃႈမႄႈပီႈၼွင်ႉၵူၼ်းမိူင်းႁႃႉၼႆ ယွၼ်းႁႂ်ႈၼႂ်းမုၵ်ႉၸုမ်း SSPP ႁဝ်းၶႃႈ ပွင်ႇၸႂ်ပၼ်ပေႃႈမႄႈပီႈၼွင်ႉၵူၼ်းမိူင်းသေ ႁဵတ်းပၼ် ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇၽူႈတွႆႇႁွၵ်ႈ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ၵူၼ်းပၢႆႈၽေးသိုၵ်းႁဵင်ပၢႆ ၼႂ်းၸႄႈဝဵင်းမွၵ်ႇမႆႇ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်ၼႆၶႃႈၼေႃႈ။ တီႈၼႂ်းႁၢင်လိူၼ်ၾႅပ်ႇဝႃႇရီႇၼႆႉ မႃးပၢင်တိုၵ်း တၢင်းဢိူင်ႇၵုၼ်တူဝ်းလူင် ၸႄႈဝဵင်းမွၵ်ႇမႆႇ ၸိုင်ႈတႆးပွတ်းၸၢၼ်း ယဵၼ်ဝႆႉသေတႃႉ ၵူၼ်းပၢႆႈၽေးသိုၵ်း ပႆႇၸၢင်ႈပွၵ်ႈမိူဝ်းႁိူၼ်းယေးၽႂ်မၼ်း လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ဝႃႈၼႆ။ တီႈၼႂ်းဝၼ်းထီႉ 1၊ 2 လိူၼ် ပီ 2026 မႃးၼႆႉ သိုၵ်းမၢၼ်ႈပႄႉ တင်းပျီႇသူႉၸိတ်ႉပဢူဝ်း PNO ထူဝ်းသိုၵ်းၸူးငဝ်ႈငုၼ်း တပ်ႉသိုၵ်းပဢူဝ်း PNLA တၢင်းဝၢၼ်ႈပၢင်မၢၵ်ႇ ဢိူင်ႇၵၼ်ႇတူဝ်းလူင် ဝဵင်းမွၵ်ႇမႆႇသေ ႁဵတ်းႁႂ်ႈၵူၼ်းဝၢၼ်ႈႁႃႈဝၢၼ်ႈ ႁူဝ်ၵူၼ်းၼပ်ႉႁဵင်ပၢႆ လႆႈငိူင်ႉဝႄႈ ပၢႆႈၽေးသိုၵ်း။ ၵူၼ်းဝၢၼ်ႈႁဵင်ပၢႆ ဢၼ်လႆႈပၢႆႈၽေးသိုၵ်းယူႇယၢမ်းလဵဝ်ၼၼ်ႉ ပဵၼ်ၵူၼ်းဝၢၼ်ႈႁမ်းပႃး၊ ဝၢၼ်ႈၼွင်ထဝ်ယႂႃႇၼႆၶႃႈၼေႃႈ လႄႈ ဝၢၼ်ႈပၢင်မၢၵ်ႇ ၸိူဝ်းၼႆႉ ငိူင်ႉပၢႆႈၽေးသိုၵ်း ၵႂႃႇယူႇဝႆႉတၢင်းဝၢၼ်ႈၼႃးႁီး။ ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်ၼႆယူႇယဝ်ႉ။ ၼၢင်းယိင်းၸွႆႈထႅမ်ၵူၼ်းပၢႆႈၽေးသိုၵ်း လၢတ်ႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ၼႂ်းဢိူင်ႇပၢင်မၢၵ်ႇၼႆႉ မီးႁႃႈဝၢၼ်ႈ၊ ၵူၼ်းဝၢၼ်ႈႁႃႈဝၢၼ်ႈၼၼ်ႉ ႁူဝ်ၵူၼ်းမီးႁဵင်ပၢႆ တေႃႈလဵဝ် လႆႈႁူမ်ႈၵၼ်ယူႇဝႆႉတီႈဝၢၼ်ႈၼႃးႁီး ယွၼ်းၼွမ်းၶႃႈ ဢၼ်ပၢႆႈၽေးသိုၵ်းဝႆႉၼၼ်ႉ ပဵၼ်ၵူၼ်းထဝ်ႈလႄႈလုၵ်ႈဢွၼ်ႇၵမ်ႈၼမ်။ မိူဝ်ႈလဵဝ် ပဵၼ်ၶၢဝ်းမႆႈမႃးယဝ်ႉလႄႈ ပိုၼ်ႉတီႈၼၼ်ႉ ဢမ်ႇမီးၼမ်ႉ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ဝႃႈၼႆ။ ဝၢႆးသေ သွင်ၽၢႆႇ ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းႁိုင်ၶၢဝ်းတၢင်း လိူၼ်ပၢႆယဝ်ႉ။ မိူဝ်ႈၼႂ်းဝၼ်းထီႉ 17၊ 2 လိူၼ် ပီ 2026 ပျီႇသူႉၸိတ်ႉပဢူဝ်း PNLO ယိုတ်းၵုမ်းၵမ်ၶိုၼ်းလႆႈ ဝၢၼ်ႈပၢင်မၢၵ်ႇၼႆႉ PNO ပိုၼ်ၽၢဝ်ႇဝႆႉၼင်ႇၼႆ။ ယၢမ်းလဵဝ် ပၢင်တိုၵ်းယဵၼ်ဝႆႉသေတႃႉ ၵူၼ်းပၢႆႈၽေးသိုၵ်း မႆႈၸႂ်လွင်ႈ ႁူမ်ႇလူမ်ႈ ပႆႇၸၢင်ႈပွၵ်ႈမိူဝ်းႁိူၼ်းၶိုၼ်းၼႆယဝ်ႉ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ ပၢင်တိုၵ်းယဵၼ်သေတႃႉ ၵူၼ်းပၢႆႈၽေးသိုၵ်း ပႆႇပွၵ်ႈမိူဝ်းၶိုၼ်း။ မၢင်ၸိူဝ်း ႁိူၼ်းယေးထုၵ်ႇၽဝ် ၽွင်းပၢင်တိုၵ်း၊ မၢင်ၸိူဝ်းၵေႃႈ ဢမ်ႇမီးလွင်ႈႁူမ်ႇလူမ်ႈလႄႈ ပႆႇပွၵ်ႈမိူဝ်း၊ သဵၼ်ႈတႃႈသၢႆတၢင်းၵေႃႈ ပႆႇလီလႄႈ ပႆႇၸၢင်ႈပွၵ်ႈမိူဝ်းၶိုၼ်း ဝႃႈၼႆ။ ၵူၼ်းပၢႆႈၽေးသိုၵ်း ႁဵင်ပၢႆၼၼ်ႉ လႆႈငိူင်ႉယူႇဝႆႉ တီႈၵျွင်းမုၼ်ၸဝ်ႈ၊ ႁူင်းႁဵၼ်းသွၼ်လိၵ်ႈ၊ ႁူင်းႁေႃလႄႈ ပၢႆႈယူႇႁိူၼ်းယေးပီႈၼွင်ႉၸမ်ၸႂ်ဝႆႉ။ ယွၼ်ႉၼမ်ႉႁႃယၢပ်ႇ ၼမ်ႉဢမ်ႇၵုမ်ႇထူၼ်ႈလႄႈ ၵူၼ်းထဝ်ႈလႄႈလုၵ်ႈဢွၼ်ႇ ဢၼ်လႆႈပၢႆႈၽေးသိုၵ်းဝႆႉၼၼ်ႉ ၸၢင်ႈပဵၼ်တၢင်းပဵၼ် တွင်ႉၵႂႃႇတွင်ႉႁႄႈ လႆႈမႆႈၸႂ်ပၢႆးယူႇလီ ပႃးဝႆႉပႃး။ ၵူၼ်းၸွႆႈထႅမ်ၵူၼ်းပၢႆႈၽေးသိုၵ်းလၢတ်ႈ။ မိူဝ်ႈၼႂ်းဝၼ်းထီႉ 14၊ 2 လိူၼ် ပီ 2026 ၼၼ်ႉ သိုၵ်းမၢၼ်ႈဢၼ်ပၵ်းတပ်ႉဝႆႉတီႈၽၢႆႇတူၵ်းၼမ်ႉပွၼ် လမ်းယိုဝ်း ၶိူင်ႈၵွင်ႈၵၢင်ႇမၢၵ်ႇလူင်မႃး ၼႂ်းဢိူင်ႇၵၼ်ႇတူလူင်လၢႆၵမ်း ႁဵတ်းႁႂ်ႈမၢၵ်ႇသိုၵ်းမၢၼ်ႈတူၵ်းတိူဝ်ႉၵူၼ်းပၢႆႈၽေးသိုၵ်းသွင်ၵေႃႉ ပဵၼ်လုၵ်ႈဢွၼ်ႇဢႃႇယု 10 ၶူပ်ႇၵေႃႉၼိုင်ႈလႄႈ ၼၢင်းယိင်းဢႃႇယု 40 ပီၵေႃႉၼိုင်ႈ လူႉတၢႆၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆၼႆႉ မၼ်းပဵၼ်ၵၢၼ်ဢၼ်ယၢပ်ႇတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဢၼ်ယၢပ်ႇၼႆႉ ၸိူင်ႉႁိုဝ်လႃႇၼႆ မၼ်းပဵၼ်ယွၼ်ႉဝႃႈ ၵၢၼ်ၵူၼ်းတင်းၼမ်ၼၼ်ႉ မၼ်းတူၵ်းတႅမ်ႇ ယွၼ်ႉသိုၵ်းမိူၵ်ႈၸိူဝ်းၼႆႉၶဝ်။ ပေႃးဝၼ်းတၢင်းၼႃႈမႃး ၶႃႈႁဝ်းတေယွၼ်းလၢတ်ႈၵႂၢမ်းထႆးပၼ်ဢိတ်းၼိုင်ႈၼႆၶႃႈၼေႃႈ။ ၽၢႆႇထႆးၵေႃႈ တေလႆႈႁူႉဢိတ်းၼိုင်ႈ။ ပေႃးၸိူင်ႉႁိုဝ်ၼႆ ပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးဝႃႈ ပေႃးၵဝ်ၶႃႈလၢတ်ႈပႃးၵႂၢမ်းထႆးဢိတ်းဢွတ်းၼႆၸိုင် ပီႈၼွင်ႉၶဝ်တေလႃႇၶႃႈႁဝ်းၼႆ ဢၼ်ၼႆႉၶႃႈႁဝ်းၶႂ်ႈႁူႉၶႃႈၼႃႇ။ ဢၼ်ၼႆႉၵေႃႈ ၶၢဝ်ႇမၼ်းလင်ၵႂႃႇမူတ်းယဝ်ႉၶႃႈ။ ၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ မၼ်းပဵၼ်ဝႆႉၸုမ်းၵျႃႉၽႅၼ်ႉသင်သိင်ၸႃႉၵႂႃႇၸိူဝ်းၼႆႉၼႆၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူဝ်းၼႆႉၼႆႉ မၼ်းတေပိူင်ပဵၼ်ဢၼ်တီႈႁဝ်းၶႃႈ ဢမ်ႇၶႂ်ႈထူပ်း ဢမ်ႇၶႂ်ႈႁၼ် ဢမ်ႇၶႂ်ႈႁူပ်ႉ ဢမ်ႇၶႂ်ႈၺႃး။ ၵူၺ်းၵႃႈ ထိုင်မႃးၸၢတ်ႈပၢၼ်ၼႆႉၼႆႉၼႆႉ SSPP ႁဵတ်းၽိတ်းယဝ်ႉ ဢမ်ႇမေႃၶိုၼ်းၵႄႈတူဝ်။ ၶႃႈမႃးတူၺ်းၼႆႉၼႆႉၼႆႉ မၼ်းပဵၼ်ၸိူင်ႉႁိုဝ်လႄႈၼႆ SSPP လဵၼ်ႈၽဵတ်ႉလဵၼ်ႈၼမ်ၵျႃႉ ၵူၺ်းၵႃႈ ၵူၼ်းလၢတ်ႈၵႂၢမ်းၼၼ်ႉ လိၼ်ႉၶဝ်ပွတ်းပႅတ်ႈဢိတ်းၼိုင်ႈၶႃႈၼေႃႈ။ ဢမ်ႇၸႂ်ႈဝႃႈၶႂ်ႈသႄႉၶႃႈ ၼႆႉပဵၼ်လွင်ႈတႄႉလၢႆလၢႆ ဢၼ်တီႈၶႃႈလၢတ်ႈမႃးၼႆႉၶႃႈၼႆႉ။ ပေႃးပိူင်ပဵၼ်ၸိူင်ႉႁိုဝ်ၵေႃႈယဝ်ႉ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈၵႃႈၼႆႉၵွၼ်ႇၼႆၶႃႈၼေႃႈ။ ဝၼ်းတၢင်းၼႃႈမႃးၵေႃႈ တေၵဵပ်းဢဝ်ၶၢဝ်ႇမႃး တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈၼႆၶႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။